မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 24 လိူၼ်ထီႉ 3 ပီ 2023။ မိူဝ်ႈၼႆႉၵေႃႈ ၶႃႈတေပႃးဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ယူႇရူဝ်ႇ ပီ 2024 ဢၼ်ၸတ်းႁဵတ်းတီႈမိူင်းၵျႃႇမၼီႇၼၼ်ႉၼႆၶႃႈၼေႃႈ။ ၵေႃႈလူင်းၶႄႉၶဵင်ႇၵၼ် ပဵၼ်ပွႆးၸႅၼ်ႇထီႉၼိုင်ႈၼႆၶႃႈၼေႃႈ။ မႃးတူၺ်းၵၼ်တီႈၵူႈထီႉၼိုင်ႈ ဢွၼ်တၢင်းၼႆၶႃႈၼေႃႈ။ ၶမ်ႈဝႃး ပူႇတူႇၵီႇၵေႃႈ ဢဝ်ပေႉ လိၵ်ႉတဵၼ်ႇသတႅၼ်ႇ ၵႂႃႇ 4-0၊ တႅၼ်းမၢၵ်ႉၼၼ်ႉၵေႃႈ ဢဝ်ပေႉ ၾိၼ်ႇလႅၼ်ႇ ၵႂႃႇ 3-1 လႄႈ ပေႃးသၼီးယႃးၼၼ်ႉၵေႃႈ ဢဝ်ပေႉ ဢိတ်ႉသလႅၼ်ႇ ၵႂႃႇ 3-0၊ ဢီႇတလီႇၵေႃႈ သုမ်းပၼ် ဢင်းၵိတ်ႉ ၵႂႃႇ 1-2 လႄႈ သၼ်ႇမႃႇရီႇၼူဝ်ႇၵေႃႈ သုမ်းပၼ် ၼွတ်ႉထၢၼ်ႇ ဢိတ်ႉသလႅၼ်ႇ ၵႂႃႇ 0-2 မိူၼ်ၵၼ်။ သလူဝ်ႇဝႃႇၵီးယႃး လႄႈတင်း လၵ်ႉသမ်ႇပိူၵ်ႉၵေႃႈ တဝ်ႈၵၼ်ၵႂႃႇ 0-0 လႄႈ ၼွတ်ႉမႅၵ်ႉတူဝ်းၼီးယႃးၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ မေႃႇတႃႇၼၼ်ႉ ၵႂႃႇ 2-1 ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၶပ်ႉမၢႆၸႅၼ်ႇ ဢုပ်ႉၸူးၽွင်ႈၼႆၶႃႈၼေႃႈ။ ၵေႃႈဢၼ်လူင်းၶႄႉၶဵင်ႇၵၼ် မိူဝ်ႈၶမ်ႈဝႃးၼၼ်ႉၵေႃႈ ပဵၼ်ဢုပ်ႉၸူးၵုမ်ႇၸီးၼႆၶႃႈၼေႃႈ။ ၵေႃႈထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ်ဢင်းၵိတ်ႉၼႆၶႃႈၼေႃႈ မီးယူႇသၢမ်မၢႆ။ ထီႉသွင်ၼၼ်ႉၵေႃႈ ပဵၼ်ၼွတ်ႉမႅၵ်ႉတူဝ်းၼီးယႃးၶႃႈၼေႃႈ မီးယူႇသၢမ်မၢႆမိူၼ်ၵၼ်။ ထီႉသၢမ် မိူၼ်ၸိူင်ႉၼင်ႇ ယူႇၶရဵၼ်းၼၼ်ႉၵေႃႈ ပႆႇမီးၵၢၼ်ၶႄႉၶဵင်ႇၼႆၶႃႈၼေႃႈ။ ထီႉသီႇ မိူၼ်ၸိူင်ႉၼင်ႇ မေႃႇတႃႇ၊ ထီႉႁႃႈ မိူၼ်ၸိူင်ႉၼင်ႇ ဢီႇတလီႇၼၼ်ႉၵေႃႈ သုမ်းၵႂႃႇ ပႆႇမီးမၢႆၼႆၶႃႈၼေႃႈ။ မႃးတေႃႇၵၼ်ၼႂ်း ဢုပ်ႉၸူးၵုမ်ႇ ဢႅတ်ႉသ် ၼၼ်ႉၽွင်ႈၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ်တႅၼ်းမၢၵ်ႉ မီးယူႇသၢမ်မၢႆ။ ထီႉသွင်ၼၼ်ႉၵေႃႈ ပဵၼ်ၼွတ်ႉထၢၼ်ႇ ဢိတ်ႉသလႅၼ်ႇၼႆၶႃႈၼေႃႈ မီးယူႇသၢမ်မၢႆ လႄႈ ထီႉသၢမ်ၼၼ်ႉၵေႃႈ ပဵၼ်သလူဝ်ႇဝေးၼီးယႃး မီးယူႇသၢမ်မၢႆ။ ထီႉသီႇ ၵႃႇသၵ်ႉသထၢၼ်ႇ လႄႈ ထီႉႁႃႈ ပဵၼ်ၾိၼ်ႇလႅၼ်ႇ၊ ထီႉႁူၵ်းၼၼ်ႉၵေႃႈ ပဵၼ်သၼ်ႇမႃႇရီႇၼူဝ်ႇၼႆၶႃႈၼေႃႈ ပႆႇမီးမၢႆၼႆၶႃႈဢေႃႈ။ မႃးတေႃႇၵၼ်ၼႂ်း ဢုပ်ႉၸူးၵုမ်ႇၸေးၼၼ်ႉၽွင်ႈၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ်ပူႇတူႇၵီႇၼႆၶႃႈၼေႃႈ မီးယူႇသၢမ်မၢႆ။ ထီႉသွင်ၼၼ်ႉၵေႃႈ ပဵၼ်ပေႃးသၼီးယႃးၵေႃႈ မီးယူႇသၢမ်မၢႆမိူၼ်ၵၼ်။ ထီႉသၢမ်ၼၼ်ႉၵေႃႈ ပဵၼ်လၵ်ႉသမ်ႇပိူၵ်ႉ၊ ထီႉသီႇၼၼ်ႉၵေႃႈ ပဵၼ်သလူဝ်ႇဝႃႇၵီးယႃးၼႆၶႃႈၼေႃႈ မီးယူႇၵေႃႉၼိုင်ႈမၢႆ လႄႈ ထီႉႁႃႈၼၼ်ႉၵေႃႈ ပဵၼ်ဢိတ်ႉသလႅၼ်ႇ၊ ထီႉႁူၵ်းၼၼ်ႉၵေႃႈ ပဵၼ်လိၵ်ႉတဵၼ်ႇသတႅၼ်ႇၼႆၶႃႈၼေႃႈ ပႆႇမီးမၢႆၼႆၶႃႈဢေႃႈ။ ဢုပ်ႉၸူးဢၼ်တေပႆႇလႆႈလူင်းၶႄႉၶဵင်ႇၵၼ်ၼၼ်ႉၵေႃႈ တေလႆႈလူင်းၶႄႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉၼႆၶႃႈၼေႃႈ။ ၵေႃႈတေမီးၵၼ်တင်း ၽူးၵျေးရီးယႃး ၵေႃႈတေၺႃးၵၼ်တင်း မွၼ်ႇတေၼီႇၵရူဝ်ႇ၊ ၵျီႇပီႇတႃႇ ၵေႃႈတေၺႃးၵၼ်တင်း ၵရိၵ်ႉ၊ မွၼ်ႇတူဝ်ႇဝႃႇ ၵေႃႈတေၺႃးၵၼ်တင်း ဢိတ်ႉသလႅၼ်ႇ၊ သႃႇပီးယႃး ၵေႃႈတေၺႃးၵၼ်တင်း လိတ်ႉထူးၼီးယႃး၊ သဝီႇတဵၼ်ႇ ၵေႃႈတေၺႃးၵၼ်တင်း ပႄႇၵျီႇယမ်ႇ လႄႈ ၵူႈပိၵ်ႉမႅတ်ႉ ၶိုၵ်ႉၶႅမ်ႉလီတူၺ်းၼၼ်ႉၵေႃႈ ပဵၼ်ပဵၼ်တိတ်ႉၼႆၶႃႈၼေႃႈ ၵေႃႈတေၺႃးၵၼ်တင်း ၼႄႇထႃႇလႅၼ်ႇ၊ ဢမ်ႇၼၼ်ၵေႃႈ ႁွင်ႉဝႃႈ ၾရင်ႇသဵတ်ႈ တေၺႃးၵၼ်တင်း ၼႄႇထႃႇလႅၼ်ႇၼႆၵေႃႈလႆႈၼႆၶႃႈၼေႃႈ။ ဢေႃႉသတြေးလီးယႃး ၵေႃႈတေၺႃးၵၼ်တင်း ဢႃႇသီႇပၢႆႇၸၢၼ်ႇ လႄႈ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ်ၶႅၵ်ႉၼႆၶႃႈၼေႃႈ တေၺႃးၵၼ်တင်း ပူဝ်ႇလႅၼ်ႇၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၼဵၵ်းလၢႆႉ ၼဵၵ်းသျႄး လႄႈ ၾၢၵ်ႇတိတ်းတၢမ်းပၼ် တၢင်းၶျွင်ႈယူႇထုပ်ႉၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိူၼ်ႈၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။